ၼွင်ႉၵူၼ်းမိူင်း ပီႈၼွင်ႉၵူၼ်းတႆး ၼၢင်းၵူၼ်းတႆး ၼၢင်းၶွင်ၵူၼ်းၼႃႇၼေႃႈ။ ပႆၶွင်မိူင်းပႆၼႆႉ တွၼ်ႈ ၼႃႈတွၼ်ႈၼႃႇၶႃႈ ၽြႃးပဵၼ်ၸဝ်ႈၼႃႇၶႃႈၼေႃႈ ၵႃႈၼႆႉ ၸၢၵ်ႇသဝၼ် ၸၼ်ႉသဝၼ် လင်ၸၢၵ်ႇ ပႆၶွင်ၽြႃးမၼ်းတႃႇ တီႈသဝၼ် ၸၢၵ်ႇတီႈသဝၼ်ၼႃႇၶႃႈၼေႃႈ။ သႃႇထု သႃႇထု ၵႃႈပိူင်ႁူႉၼၼ်ႉ ၼႃႇၶႃႈ ၼႃႇၶႃႈၼေႃႈ။ ဢေႃႈ ယႃႇတူဝ် ဢေႃႈ တူဝ်မၼ်းၵႃႈလႃႈ ဢေႃႈ ၼႃႇၶႃႈ ၼႃႇၶႃႈ ဢေႃႈ ၶႃႈ ၶွင်ယႃႇတေဢေႃႈ ဢေႃႈ ယႃႇဢေႃႈ ၵႃႈလႃႈ ၶႃႈ ဢေႃႈ ၵႃႈၸၢင်ႈမႃး ဢေႃႈ ပဵၼ်ၸၢင်ႈလႆႈဢေႃႈ တေႃႇပၼ် ဢေႃႈ ဝၼ်းသိုဝ်ႈသိုဝ်ႈ ပဵၼ်ဢေႃႈ ပဵၼ်ဢေႃႈ ဢေႃႈ မိူင်း ဢေႃႈ ၸၢင်ႈၸူဝ်ႈလူင်းမႃး ဢေႃႈ ၽြႃးပဵၼ်ၸဝ်ႈ ဢေႃႈ ၼႆႉ ယႃႇၸၢင်ႈမဝ် ဢေႃႈ တူဝ်ဝူဝ်းၵႂၢႆး ၼႆႉ ၵပ်းတေႃႇၵူႈ ၸၢင်ႈၸႂ်တႃ ၸၢင်ႈၸႂ်လီ ပွင်လပ်း သီႇၵၢၼ်လႅင်း သီႇၵၢၼ်ၵမ်ႇဝႃႈ သီႇၸူၵ်ႈၵၢၼ်ၵမ်ႇလႅင်း ဢေႃႈ ၼႆႉ ဢေႃႈ ယတၼႃႇသထေး ၸိူဝ်းၶမ်းလူတ်ႉ ၸိူဝ်းယၢမ်းၶဝ် သွင်သွင်ပႃးပႃး ဢဝ်ယဵၼ်သႅင်ယဵၼ်တႃ သႃႇထု သႃႇထု။